ၵႂႃႇ မႃးသၢင်ႈပဵၼ်ၵေႃႉၶမ်းၸီႇ သဵင်ၼွင်ႉၼၢင်းၼႆႉဝႃႈမၼ်းၼႃႇၶဵၼ် ႁဝ်းႁၵ်ႉသူၼႆႉ တေႃႇႁႂ်ႈၼေႃႈၵွၼ်ႇမွၼ်ႇဢွၼ်ႇ ၵႂၢမ်းမၼ်းယင်းၶိုင်ႈၼႆဢိူဝ်ႈၼႃႇ ဢိူဝ်ႈၼႃႇ။ သင်ဝႃႈၼႆတႄႉ ၸမ်တီႈၽႅဝ်သေမိူင်းႁဝ်း လဝ်ႈလွမ်တူၺ်းၶျွင်းပီႈၼေႃႈ လဝ်ႈလွမ်တူၺ်းၶျွင်း မွင်ထိုင်ၵူႈတွၼ်း ၵေႃႈမွၼ်းၼၢင်းၼွင်ႉ ပီႈၸိုင်ၵၢင်ၼႄ တႂ်ႈၼႄၼိူဝ်ၼေႃႈ။ ၼႆႉၼွင်ႉဢိူၺ်း ပိူၼ်ႈဝႃႈ မႅဝ်လၢင်ႁၢင်ႈမွၵ်ႇဢွၵ်ႇ မႃးၽႃႇမၼ်းမႅၼ်ႈဝႆႉသိူဝ်။ ၶိူဝ်းလွင်ႈ တေသမ်ႉဢဝ်ၼွင်ႉပဵၼ်လွႆလိုၼ်း တေၸႂ်ၽိတ်းတိုၼ်း ၼမ်ႉပၼ်ႁႂ်ႈမၼ်းမီး။ သမ်ႉဝႃႈ လုၵ်ႈယိင်းပိူၼ်ႈတၢင်ႇၵေႃႉ လုၵ်ႈၵဵပ်းၸႂ်ပီႈသေၵေႃႈ ႁဝ်းၸၢမ်တႄႉသီႇ။ ပဵၼ်တႄႉၼွင်ႉၼႆႉ။ ၸႂ်ၼႆႉ ပေႃးလႆႈမီးဢဝ်ၶႃႈ မၢင်လီပဵၼ်ၼေႃႈ၊ ပေႃးလႆႈမီးၵႃႈတီႈ တီႈဢမ်ႇၼႃႇၶႃႈ သဵတ်ႈၸၢၼ်ႇၸႂ် တီႈဢၼ်ႁပ်ႉပႅင်းၵေႃႉလဵဝ်ၼိုင်ႈ ႁဝ်းပၼ်လုၵ်ႈၸၢႆး ၽူႈလႂ်လႆႈမႃးသွၼ် တႄႉဢိူဝ်ႈ တႄႉဢိူဝ်ႈၼေႃႈ။ 3AG Record။ ယိၼ်းလီပျေႃႇ ဢမဵဝ်းယိၼ်းမီးလုမ်ႈဢုၼ်ႇ သင်ၵေႃႈလႆႈ ၶိုၵ်ႉၶႆႈဝႃႈ မၼ်းႁၼ်ၼမ်ၼေႃႈ တူဝ်ၼေႃႈႁၵ်ႉၼေႃႈ။ ယၢမ်းတေႃႈလဵဝ်ၼႆႉ သူလၢတ်ႈလီၵေႃႈၸွမ်း လၢတ်ႈလွင်ႈၵေႃႈႁဝ်း ယုမ်ႇဢဝ်ၵူႈၵမ်းၵမ်း။ လၢတ်ႈတႄႉၼေႃႈ။ ၶႃႈပီႈဢိူၺ်း။ ပီႈၼွင်ႉတႄႉ ပဵၼ်သေမဵတ်ႉတႃႇပၢင် 28 ၼွင်ႉသမ်ႉယႃႇလူင်ပႃး ပိူၼ်ႈဝႃႈၶဝ်ၵဝ်ႇယူႇသွင်ႁႃႈၼေႃႈ ႁၵ်ႉပီႈသွင် ၸၢႆးဢိူၺ်း ၸၢႆးဢိူၺ်း ယၢမ်းၸၢတ်ႈပၢၼ်ၼႆႉ သင်ဝႃႈမိူၼ်ၶေႃႈသုမ်းၼင်ႇၵႂၢမ်း တီႈၸၢႆးၽႃႉလင်တီႈ ယိင်းၼွင်ႉဢၼ်ႁူမ်ႈပွင်တေႃႇ သူလႄႈႁဝ်းထဝ်ႈပဵင်းၵၼ် ယုမ်ႇၵႃႈ ယုမ်ႇၵႃႈ။ ၼွင်ႉဢိူၺ်း ယုမ်ႇလႄႈပီႈ ယုမ်ႇလႄႈပီႈ ၵႂၢမ်းပႅတ်ႈၼႂ်းၸႂ် ပီႈဢမ်ႇတွၼ်ႈၼွၼ်း သႂ်ႇထူင်ၽႅၼ်ၼွင်ႉ။ ၵႂၢမ်းလႅၼ်ၼႂ်းသဵင်ႁၵ်ႉတၢင်း ပီႈဢိူၺ်းၼေႃႈ ၸႂ်ပီႈဢမ်ႇတွၼ်ႈၼွၼ်း သႂ်ႇၼႂ်းၵူၼ်ႈထူင်ပႃး။ ၼႆႉၼႆႉ သူၼ်ပီႈၸဝ်ႈမူႇမႂ်ႇ ယႂ်ႇပဵၼ်သၢၵ်ႈၵူၼ်းၼႂ်းသဵင်ႁၵ်ႉၸႂ်ပီႈၼေႃႈ ႁဝ်းၵေႃႈတွၼ်ႈၼွၼ်း လီလႅၼ်ပိူၼ်ႈလႃးလႃး။ တီႈလႂ်ပဵၼ်ၼႆၼေႃႈၼႆႉ ပႃႈႁူႉၶမ်းႁၢင်ႈလီပီႈၼေႃႈ ၸွမ်းၶေႃႈၵႂၢမ်းၵတိပီႈဢမ်ႇမၢၼ်ႇ သေၵေႃႈႁဝ်းပီႈမီးသိၼ် ၵႂၢမ်းၵတိပီႈဢမ်ႇမၢၼ်ႇ သေၵေႃႈႁဝ်းပီႈမီးသိၼ်လွင်ႈ ၼွင်ႉဢိူၺ်း ၼွင်ႉဢိူၺ်းၼေႃႈ။ သင်ဝႃႈ ၽၢႆႇသူတဵမ်မူပီႈၼေႃႈ ၽၢႆႇသူတဵမ်မူပီႈၼေႃႈ ၶႂၢင်ႉတလဵဝ်ၼိူဝ်သဝၼ် ၶမ်းႁၢင်ႈလီတီႈဢၼ်ၼႃႈၵိၼ်ယဝ်ႉ။ ဝႆႉၵ ၵႃႈပေႃးလႆႈႁၼ်မႅၼ်ႈ ၶပ်ႉၽီႉၶပ်ႉႁႃႇ ႁၵ်ႉဝႃႈယူႇသမ်ႉၶမ်းပီႈ ဢမ်ႇဝႃႈမၼ်း ၽိုတ်ႇၵွင်ႈၶေႃး ယေႃးၵွင်ႈၶေႃး။ သင်ဝႃႈပီႈတႄႉ ပူၼ်ႉမျၢတ်ႈတႃ သွင်မေႃႇသၵေႃႈ ပီႈလႄႈၼွင်ႉ တီႈၵၼ်ယဝ်ႉ တိုၵ်ႉသမ်ႉဝႃႈ ၵိၼ်ၵႂႃႇလႅမ်လႆႈ ၸႂ်ပီႈဢၼ်သမ်ႉဢဝ်ၼမ်ႉၵတ်ႉ ဢွၼ်ႇဢိုၼ်ၼေႃႈ။ ဢူဝ်း သၽေႃးၼွင်ႉယိင်း ပဵၼ်ၵူႈ မိူၼ်ပီႈၸၢႆးၽၵ်းၶမ်းလၢင် ဢူဝ်း သၽေႃးၼွင်ႉယိင်း ပဵၼ်ၵူႈ မိူၼ်ပီႈၸၢႆးၽၵ်းၶမ်းလၢင် ဢေႃႈ။ ပီႈၼွင်ႉၸိုင် ၸွမ်းလိူဝ်ၸွမ်းၼၢင်း ၽႃႈၶဵဝ်ယဝ်ႉၼၼ်ႉ ၸမ်ၶမ်းၼၢင်း ၶႂ်ႈတိတ်းၼေႃႈၼေႃႈ။ ၸၢႆးပီႈၵေႃႈ သဵင်ၼွင်ႉၼႆႉၵေႃႈ တေသင်ႇသွၼ် ၵေႃႈၵႂၢမ်းတီႈႁဝ်းၵႂႃႇ ပႆယၢင်ႇလွႆလွႆ။ ၸိုင်ႈႁိူဝ်းမဵတ်ႉတႃႇ ပီႈၵေႃႈႁၵ်ႉၼႄပီႈ ႁၵ်ႉၵႂႃႇႁၵ်ႉႁဝ်း ၵဵဝ်ႇၵၼ်ၼႆတူၺ်း မျေႃႇၼေႃႈၼႆႉ လီမုင်ႈယိင်းယိင်း။ ၼၢင်းၼွင်ႉယိင်း သုတ်းတွင်းယူႇတႃႇသေႇ မဵတ်ႉတႃႇၼႆႉ ဢမ်ႇၵီႈၵီႈ လုၵ်ႉလွႆသမိူင်းလူင်ၶႃႈဢေႃႈ ၶႃႈဢေႃႈ။ ၼွင်ႉယိင်းၼေႃႈ။ သဝၢတ်ႇတီႇၶႃႈ မႂ်ႇသုင်ပီႈၼွင်ႉ တင်းၼမ် ၸမ်ၵႆတင်းသဵင်ႈတီႈၶႃႈဢေႃႈ။ ၸၢၼ်ႈလႆႈထွမ်ႇၶႅပ်းၵႂၢမ်း ပီႈၸၢႆးၽႃႉလင်လႄႈ ၼၢင်းမျႃႉပီႇၼၼ်ႉ ႁႂ်ႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ် ၵူႈၸဝ်ႉၼႂ်ဝၼ်းၶမ်ႈသေၵမ်းၼႄႇ။ ၸင်ႇလႆႈမီးၶေႃႈၵႂၢမ်းမင်ႇၵလႃႇပၼ် ပီႈၼွင်ႉလဵၵ်ႉယႂ်ႇ ၸၢႆးယိင်း ၶိင်းၼၢႆးၶဝ်ၵူႈၵေႃႉ မီးၸိူင်ႉၼင်ႇၼႆတီႈၶႃႈဢေႃႈ။ ႁႂ်ႈယူႇလီမီးငိုၼ်းသေၵမ်းၼႄႇ။ လၢတ်ႈယႂ်ႇၵူၼ်းမဝ်း ၵဝ်းယႂ်ႇၵူၼ်းလုၼ်ႈ လၢတ်ႈၸႃႉႁႂ်ႈလီမႃး ထဵင်ၸႃႉႁႂ်ႈငိုၼ်းပေႃး လၢတ်ႈၵတ်ႉၶတ်းၵျၢင်ႉ ထၢင်ႇပိူၼ်ႈဢမ်ႇႁူႉသင် လၢတ်ႈႁတ်းၵႂႃႇႁတ်း ဢမ်ႇတွၼ်ႈၶတ်းပိူၼ်ႈ လၢတ်ႈဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈ လၢတ်ႈပႆယဝ်ႉပေႃႈၶူဝ် ႁူဝ်ဝႆသၼ်ႇတင်းၵူၼ်ႈ လၢတ်ႈၵႅတ်ႇႁူဝ်ႁၢင် ၵၢင်မၼ်းပွႆႇၵူၼ်ႈ လၢတ်ႈၶပ်ႉပေႃႈၶိူဝ်း သူပ်းပိူဝ်ႈၼမ်ႉလၢႆၽူင်း လၢတ်ႈယွင်ႈဢၢမ်းယေႃး ၵွတ်ႇၶေႃးၸူၵ်ႈထူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ဝီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သြႃႇသမႃး သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆးထွင် ပိူင်ပၼ် တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၼင်ႇႁိုဝ်တေလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်တေၶုၵ်းၶူၼ်ႉဝူၼ်ႉလႆႈ တၢင်းတႄႇတၢင်းတင်ႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးတီႈယူႇတီႈၼင်ႈ တီႈၵွၼ်းတီႈၼွၼ်း တီႈယူႇၵိၼ် တီႈသဝ်း ပၢၼ်ၵူၼ်းႁဝ်း ႁႂ်ႈမီးဢႃႇယုၽွၼ်းလီ ႁႂ်ႈမီးၸေးၸုင်ႇၸဵမ် လွင်ႈၵိၼ်လွင်ႈၼုင်ႈ လွင်ႈဝႆႉလွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈယမ်ႉ မဝ်ႇၵႃး ၵဵဝ်ႇၸႃး ပထၼႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတီႈၵူဝ်ယမ် လႆႈမီးတီႈၼပ်ႉယမ် လႆႈမီးတီႈၵူဝ်းၵၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁိရိဢေႃးတပ်ႉပ ႁႂ်ႈလီဢၢႆတေႃႇ တၢင်းမိူၵ်ႈတၢင်းလိူင်ႇ လွင်ႈဝူတ်ႈၵၢမ်ႇ တၢင်းတီႈဢမ်ႇလီၼၼ်ႉ ႁႂ်ႈမေႃယူႇယၢၼ်ၵႆ ႁႂ်ႈႁူႉၸၵ်းပႆၼႂ်းသဵၼ်ႈတၢင်း တီႈပဵၼ်ၵုသူဝ်ႇလီ ၵုသူဝ်ႇမျၢတ်ႈ ဢမ်ႇမီးသင်မႃးသၢၼ်ၶတ်း တၢင်းလီတၢင်းမျၢတ်ႈ ႁႂ်ႈႁူႉၸၵ်းဝိၼ်ႇဝၢႆႇလင်ပႅတ်ႈ တၢင်းမိူၵ်ႈတၢင်းလိူင်ႇ ႁႂ်ႈမီးတၢင်းႁိူင်းပိူင်းသႂ် ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ၸွမ်းၵၼ်ၶႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶုၵ်းၶိုမ်ႉၸႂ်ထိုင် ယၢၼ်ႁိုင်မိူင်းႁဝ်း မႃးသဝ်းသၢင်ႈမိူင်း ပိူၼ်ႈႁဵတ်းၼႃႇၼႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၸိူဝ်ႉၸႃႉ ႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်ပၼ် ပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ပီႈၼွင်ႉယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း ၵႂႃႇဝၼ်းတၢင်းမိူဝ်းၼႃႈ ၶတ်းၸႂ်ၵျိူဝ်းၸႃး ၶိုင်ပွင်ဝႆႉပၼ်ၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ တေၵႂႃႇပူႇၸေႃႇတီႈၼၼ်ႈ ၸွင်ႇမီးၼႄ ပေႃႈၸေးလေး ယူႇတၢင်းၼႆႉဢေႃႈ ထွမ်ႇတၢင်းၼႆႉဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ ၸႃႇၵၸႅၵ်ႇမႅင်ႇ ၽႄသျႄးပၼ်ၵူႈဝၼ်းဢေႃႈ။ တၢင်းၼႆႉ တိုၵ်ႉထွမ်ႇယူႇလီလီ တၢင်းႁူင်းပွႆႇသဵင် မွတ်ႇၵႂႃႇပႅတ်ႈဢေႃႈ ပေႃႈၸေးလေး ယူႇတၢင်းၼႆႉ တေပူႇၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ်လႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ပေႃးပဵၼ်ဝၼ်းၸၼေႇ ဝၼ်းသဝ်ၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵႂၢမ်းလူင် ၵႂၢမ်းလွင်ႈထူင် ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီ ၵႂၢမ်းၵျႃႉ ၵႂၢမ်းတႆးပၢၼ်ၵဝ်ႇ မႃးပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပဵၼ်ပီႈၸေး ဢယေးယႂ်ႇ ဝေႃးႁႃႇရ ၵႂၢမ်းလီ ၵႂၢမ်းၵျႃႉ လင်ႇၵႃႇၵပျႃႇတႆးၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ပၼ်တၢင်းဢယေးယႂ်ႇ လွင်ႈၽႃႇသႃႇ ဢမ်ႇဝႃႈတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈ ၵႂၢမ်းဢေႃႈၵႂၢမ်းၶႃႈ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး မၼ်းပဵၼ်ယႃႈယႃ ဢေႃႇၸႃႇ ဢႃႇႁႃႇရ တၢင်းႁူလူး။ ႁူလႆႈထွမ်ႇယိၼ်းတီႈလီလီ တႃလႆႈတူၺ်းႁၼ်တီႈမၼ်းႁၢင်ႈလီလီ မၼ်းၵေႃႈပဵၼ်ယႃႈယႃၸႂ်ႁဝ်းလူး။ ယႃႈယႃၸႂ်ႁဝ်း ၸႂ်ႁဝ်းၼႆႉ မီးဢဵၼ်ႁႅင်း ၵႅၼ်ႇၶႅင်လူင်ႉလႅၼ်ႇ မၼ်းၵေႃႈတေလဵင်ႉပၼ်တူဝ်ႁဝ်း ၵႃႇယႁၢင်ႈၽၢင်ႁဝ်း တေမီးဢဵၼ်မီးႁႅင်းၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ပေႃႈၸေးလေး ပီၼႆႉ တေလႆႈဝႆၽႃႈဝႆ တေလႆႈၼုင်ႈသိူဝ်ႈၼႃ သွၼ်းၼမ်ႉၵၼ်ယူႇ ပေႃႈၸေးလေး။ ဢူဝ်ႈ ပေႃးတၢၼ်ႇၼၼ်ႉၵေႃႈ ၶႂ်ႈယူႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဢဝ်ၸွမ်းယႃႇၸီႇဢုၸု ၸွမ်းပုတ်ႉထသႃႇသၼႃႇဝႃႈ ပီႈၼွင်ႉႁဝ်းၶႃႈၼေႃႈ မၼ်းတေမီးယူႇ မၼ်းတေမီးၶၢဝ်းႁိုဝ်ႉၶၢဝ်းၽူၼ် တေမီးၶၢဝ်းၵတ်း တေမီးၶၢဝ်းႁႅင်ႈၶၢဝ်းမႆႈ ပိူၼ်ႈတေၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်းၼႆႉ ပိူၼ်ႈႁွင်ႉဝႃႈၶၢဝ်းႁႅင်ႈ ပိူၼ်ႈႁွင်ႉဝႃႈၶၢဝ်းမႆႈ။ တေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်းၼေႃႈ။ တေဢဝ်လိူၼ် 8 လွင်ႈ 1 ၶမ်ႈ ဝၼ်းၶဝ်ႈဝႃႇ ၵႂႃႇထိုင်လိူၼ် 12 မူၼ်း ဝၼ်းတီႈႁဝ်းတေဝႆႈၽြႃး ဝႆႈသၢင်ႇၵၢၼ်းၽြႃးပဵၼ်ၸဝ်ႈၼႃႇ ဝၼ်းလိူၼ် 12 မူၼ်း ပွႆးၵထိင်ႇ ဝၼ်းလိုၼ်းသုတ်းၼႃႇ ၼၼ်ႉပိူၼ်ႈႁွင်ႉဝႃႈ ၼႂ်းၵႄႈၵၢင်ၼႆႉ ပိူၼ်ႈႁွင်ႉဝႃႈပဵၼ်လိူၼ် ယူႇၼႂ်းၵႄႈၵၢင် ၶၢဝ်းႁိုဝ်ႉၶၢဝ်းၽူၼ်ၶႃႈ။ လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း တေဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်း ပွႆးတၢင်ႇထီးၵွင်းမူးဝႃႈ ၶိုၼ်းၵွင်းမူးဝႃႈ လိူၼ် 4 မူၼ်းၼႆႉ တေဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်း ၸွမ်းပုတ်ႉထသႃႇသၼႃႇ ၼပ်ႉယမ်ဝႃႈ ပဵၼ်ၶၢဝ်းႁႅင်ႈ ပဵၼ်ၶၢဝ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ မိူဝ်ႈၵၢပ်ႈပူၼ်ႉမႃး ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးၼၼ်ႉ လၢႆပၢၵ်ႇပီမိူင်းၵူၼ်း ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းမၼ်းၶိုတ်းၵၢပ်ႈၼင်ႇၼႆၼေႃႈ။ ၼမ်ႉပႆႇလႆ ၾႆးပႆႇႁိူဝ်ႈ တၢင်းငိူဝ်ႈတိုၵ်ႉၼမ် တၢင်းၵျၢင်ႉၵမ်မၵ်းမၼ်ႈယူႇၼႂ်းပုတ်ႉထသႃႇသၼႃႇ ၵျူဝ်းၸႃးႁႂ်ႈလႆႈၵူဝ်ယမ်ၼပ်ႉယမ်တေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၶႃႈ ပဵၼ်ၸၼေႇ ဝၼ်းသဝ် ထီႉ 14 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 4 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ တင်းမိူင်းတႆးလႄႈ မိူင်းထႆးဢေႃႈ။ ယဝ်ႉၵေႃႈ လိူၼ် 4 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပၢင်ပွႆးတီႈပဵၼ်မင်ႇၵလႃႇ တႃႇတီႈတေ တေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေလီသေဢွၼ်တွၼ်းသေၵဝ်ႇ ၽူႈမီးပၵ်းပိူင်လႆႈယိူင်းမၢႆၼၼ်ႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်းၵႃး ပေႃးပဵၼ်လိူၼ် 4 ၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၵူႈႁူၺ်ႇႁူၺ်ႇ ပေႉဝၼ်းပႅတ်ႈ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းသင်သၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး၊ ဢမ်ႇလီတေၸႃႉ သွင်ႇၼမ်ႉၼႃး ထွင်ႇၼမ်ႉၼႃး၊ ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်းဝႆႉ၊ ဢမ်ႇလီတေၸႃႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း၊ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်းပႃး၊ ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ ၵမ်ႇၽႃႉၽႃတၢႆဝႃႈ ၵမ်းၵႂႃႇၶီႈတူၵ်းၽင်ႁိုၵ်းၽင်ႁူၺ်ႈဝႃႈ သိုဝ်ႉဝူဝ်းၸုပ်ႈၼႆႉမႃး လုၵ်ႈမၼ်းၵေႃႈဢမ်ႇၽႄႈႁေပွၵ်ႈၼေႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ ပိူၼ်ႈလႄႇၵၼ်ၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်ႉတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႈတဝ်ၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 21 ၸိုဝ်ႈဝႃႈ မႁႃႇၸရေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုတ်ႉၸႃႇပိတ်ႉၸေးႁဝ်း တင်းၽူဝ်တင်းမေး မီးတၢင်းပၢတ်ႈထၼႃႇ တႃႇတီႈတေႁႂ်ႈမီးၸူၼ်ၽူႈလၵ်ႉ မႃးၸီႉၸူၼ်ၵိၼ်တေႃႇ ႁိူၼ်းယေးဢုတ်ႉၸႃႇပိတ်ႉၸေး။ လူဝ်ႇလူဝ်ႇ လွင်ႈၼႆႉလီၶႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈဢမ်ႇပႆႇသဵင်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇလီၶျႃးဝႆႉတီႈတႅမ်ႈ ဢဝ်ၵူဝ်းၵႆႇဝႆႉတီႈသုင်ဢေႃႈ။ ဝႆႈၽြႃးၵၢင်ၶမ်ႈၵၢင်ၼႂ် ႁႂ်ႈလႆႈၵူဝ်းၵႆႇတႆႈတႃႇသေႇၶႃႈ။ ၼႃႈၶဵင်ႇၽြႃး ဝႆႈၽြႃးတၢင်ႇသွမ်းတေႃႇသၢမ်လႅမ်ႈ ပေႃးပဵၼ်ၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ ပေႃးသီသဝ်ႁႃႈလႅမ်ႈ တႆႈတီႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈ တႆႈတီႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ ၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ တႆႈပႃႈၼႃႈသႅင်ႇ ၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပၵ်းလူင်းတီႈၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇ ၽၢႆႇသၢႆႉမိုဝ်း ၼႃႈလိၼ်မိူင်း 16 လႅမ်ႈ ၶႅမ်ႉလီၼႃႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးဢေႃႈ။ မိူဝ်ႈၼႆႉပၢႆ ပေႃးပဵၼ်ဝၼ်းမႁႃႇသရေႃးၵတေႇၸႃႇ ႁဵတ်းသင်သၢင်ႈပွင်လွင်ႈလႂ်ယဝ်ႉတေပေႉ လႆႈလီမၢၵ်ႈမီး တူဝ်ႈတွၼ်းၵႂႃႇၼႃႈ လႆႈလီၼႃႇၶႃႈ။ ပၢႆ ပေႃးပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉထွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၸႃႇၵႃႉ ပၼ်ပီႈပၼ်ၼွင်ႉ ပၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ ၵူၼ်းၼႂ်းမိူင်းၶူင်းၵၢင်ၼၼ်ႉ ပိူၼ်ႈႁွင်ႉဝႃႈ ဝၼ်းတဵမ်ဝၼ်းလူၼ်ႉၶႃႈဢေႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈၶႃႈ။ သူးတွင်းတိူင်ႇၶႃႈ ၼင်ႇႁိုဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး ၵၢမ်ႇၸတႃႇဝႃႇသၼႃႇ ၽၵ်းတူသဵၼ်ႈတၢင်း သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းမိူင်းၶူင်းၵၢင် တင်းၽူဝ်တင်းမေး တေလႆႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇတွၼ်းၵႂႃႇၼႃႈ ၶတ်းၸႂ်ၵျူဝ်းၸႃး သူးတွင်းတိူင်ႇဢဝ်ၶႃႈ။ မၼ်းဢမ်ႇၸႂ်ႈၵႂၢမ်းၵူၼ်းယွင်ႈ မၼ်းပဵၼ်ၵႂၢမ်းတီႈႁဝ်းပၢတ်ႈထၼႃႇပၢၼ်ၵူၼ်းႁဝ်း။ ႁဝ်းဢမ်ႇလႆႈမၢပ်ႇမႂ်ႇ ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ်။ တႃႇႁဝ်းတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ သူးတွင်းတိူင်ႇၵၼ်ၶႃႈ။ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ၸေႇယ လွင်ႈၸူၵ်ႈလွင်ႈလၢပ်ႈ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈလီၶႃႈ။ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီလူး။ မွင်ၵေႃႉပိူၼ်ႈလႆႈၸုၼ်ႉပႅတ်ႈၼိူဝ်ၵွၵ်းႁူဝ် တႄႇထိုင်တိၼ်ယဝ်ႉၼႆၵေႃႈ ပဵၼ်ပုၼ်ႈၽွၼ်းလီ ၵၢမ်ႇၸတႃႇဝႃႇသၼႃႇပိူၼ်ႈၵေႃႈ ႁိူဝ်ႈႁိူင်းပိူင်းသႂ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင်ၶႃႈ။ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ်။ ဝဵင်းၵဵင်းမႂ်ႇ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇၵူဝ်းၵႂၢႆႇလႆႈတီႈလဵဝ် မီးတီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ မွင်ၵေႃႉၵႂႃႇၵူမ်ႈၵွမ်ႈၼွမ်းဝႆႈ ၵႂႃႇၵၢၼ်ၵႂႃႇၵျွင်း တီႈၼၼ်ႈတီႈၼႆႈ ဢလူဝ်း မိူၼ်ၶွင်ပေႃႈၸရေးထူၼ်း ၸွင်ႇမၼ်းၸႂ်ႈ ဢမ်ႇၸႂ်ႈၶႃႈ။ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်း တီႈၵျွင်းဝတ်ႉၽြႃးသိင်ႇၶႃႈ။ ဢၼ်ၼႆႉယူႇၽၢႆႇတူၵ်း မႄႈၼမ်ႉပိง ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႂ်ႇၼႆႉ မႄႈၼမ်ႉပိงၵႄႈယႂ်ႇ ၶႅၼ်ႈၵၢင်ဝဵင်းၵဵင်းမႂ်ႇ။ ပေႃးယူႇၽၢႆႇဢွၵ်ႇမႄႈၼမ်ႉပိง ၵေႃႈတေၵႂႃႇလႆႈ ၶွင်တႄႉတႄႉ မီးယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလႄႇ ၼွင်ၵႅဝ်ႈ ၵႂႃႇပူႇၸေႃႇၵူဝ်းၵႂၢႆႇလႆႈ ၶွင်တႄႉတႄႉၶႃႈ။ ယူႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း လွႆတီႈ ဝၢၼ်ႈမႃႉ ၸႃႉၸိူဝ်းၼႆႉၶႃႈ။ မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ လူင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃ တီႈႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင်ၼၼ်ႉ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ် တေယူႇတီႈႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ။ ၸိုဝ်ႈလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႈ တၢင်းႁွတ်ႈ ၵႂႃႇပူႇၸေႃႇလႆႈတီႈလဵဝ်ၶႃႈ။ တီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပူႇၸေႃႇတီႈၼၼ်ႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ၸိူဝ်းၸႃႉယူႇတၢင်းၼိူဝ်လွႆဢိၼ်းထၼူၼ်း တၢင်းလွင်ႈလွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈၼၼ်ႉၶႃႈ။ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ၼွင်ႉၼၢင်းလႅင် ပူႇၸေႃႇတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၸၼေႇဝၼ်းသဝ်ၶႃႈ။ တႃႇႁဝ်းၶႃႈတေသိုဝ်ႉလူတ်ႉလႃႉၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းၸၼေႇဝၼ်းသဝ် ၺႃးဝၼ်းၸၼေႇဝၼ်းသဝ် သီမီးတၢင်းဢယေးယႂ်ႇ ပဵၼ်ၶိရိယႃႇပုၼ်ႈဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်းႁဝ်း။ ၵူၼ်းၸၼေႇဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီၶဵဝ်လႄႈပိူင်မၢၵ်ႇၸွၵ်း ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး တေၼမ်လိူင်ႇၶိုၼ်ႈၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီဢေႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ် ထိုင်ယဝ်ႉ ယႃႇၶေႇၶျႃႇ တီႈၵႂႃႇၵၢတ်ႇၵႂႃႇၵျႃႇၵၼ်ၶႃႈ။ ပူႇၸေႃႇလႆႈဢေႃႈၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ဢၼ်ၼႆႉၶႃႈ ၼႃႈၵဵတ်ႉၵႃး ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉမူႇ ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပူႇၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ။ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႉတေႃႇႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉ။ ၵႂႃႇသိုဝ်ႉၺႃးဝၼ်းပွၵ်ႈတွင်ႉ ႁူႉဝၼ်းပုတ်ႉၼၼ်ႉဢေႃႈ။ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဢမ်ႇၼၼ် သိုဝ်ႉဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတွင်ႉႁူႉၵၢင်ၶိုၼ်း ယႃႇႁူႉ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈဝၼ်းသၢၼ်ၶတ်းၵၼ် ပိူၼ်ႈထိုင်ဢမ်ႇလႄႇ ၵႂႃႇသိုဝ်ႉၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ်။ ၵူၺ်းၼႃႇ ၵူၼ်းဝၼ်းၸၼေႇဝၼ်းသဝ် ဝၼ်းဢၢင်ႇၵႃႇ ၵျႃႇသပတေး ဝၼ်းၽတ်း လုၵ်ႈဝၼ်းၸႃႉၸိူဝ်းၼႆႉ မီးတၢင်းၽင်ႇသတိ ၼႂ်းၽွင်းယၢမ်း တိုၵ်ႉပဵၼ်ပီငူးဢွၼ်ႇ ၵွပ်ႈပိူဝ်ႈတိုၵ်ႉတူၵ်းယူႇၼႂ်းၽွင်းယၢမ်း ၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ ပၢႆဢမ်ႇပေႃး ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် ၸႃႉၸိူဝ်းၼႆႉၶႃႈ။ လိူၼ် 4 တေၵႂႃႇလပ်း ၼႂ်းဝၼ်းပွၵ်ႈတွင်ႉႁူႉ ဝၼ်းပုတ်ႉ တီႈ 18 ၼႆႉယဝ်ႉ။ တႃဝုၼ်ပုၼ်ႈၽွၼ်း တေလႆႈၽိတ်ႈပၢင်း ပူႇၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ၶတ်းသီသုၵ်ႈသူၺ်ႇ လၢင်ႉမူၼ်ႉမႄး ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ် ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇ တေႁိူင်းပိူင်းသႂ် တေမူတ်းတေသႂ် တေၸတ်းတေၸႅင်ႈ တေၸတ်းတေၸၢင်ႈ တၢင်းလႅင်းပၢင်ႇ ႁဝ်းတေလႆႈၽိတ်ႈပၢင်းဢဝ် ၵႃႇထႃႇတူဝ်တႅမ်ႇတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ ၼင်ႇႁိုဝ် တေပေႉၼႂ်းၵၢမ်ႇၸတႃႇဝႃႇသၼႃႇႁဝ်း တီႈမၼ်းဝဝ်း တီႈမၼ်းမွင် ၶိုင်ပွင်ဢီႈသင်ၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇတူဝ်းတွၼ်း မိူၼ်ၼင်ႇပိူၼ်ႈ ႁႂ်ႈပီႈၼွင်ႉႁဝ်းၶႃႈ ၵူဝ်းၵႆႇတႆႈ ၸုမ်ႇၽႂ်ၸုမ်ႇမၼ်းၶႃႈ။ ပွၵ်ႈတွင်ႉႁူႉ ဝၼ်းပုတ်ႉ တီႈ 18 ၵၢင်ၼႂ်လႄႈ ၵၢင်ၶမ်ႈလီ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်း ယဝ်ႉၵေႃႈ တႆႈဢဝ်ၶိုၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ် ပွင်လွၵ်းၵၼ်လႆႈ ဝၼ်းၼၼ်ႉ တဵၼ်းထႅင်ႈၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႉၸုင်ႇယဝ်ႉၶႃႈ။ ၵႂႃႇပူႇၸေႃႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ် ၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆၶႃႈ။ ပေႃးယူႇတၢင်းဢိူင်ႇတႃႈတွၼ်းၼႆၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ၵူၺ်းၼႃႇ ယူႇတၢင်းဝၢၼ်ႈမႂ်ႇ မွၵ်ႇၸၢမ်ၼႆႉ တႃႈမၢၵ်ႇၵႅင်းၼႆႉ ၸႃႉၸိူဝ်းၼႆႉၵေႃႈ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႈလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈ ပေႃးဢၼ်ဝၼ်းဢႃးတိတ်ႉၼႆႉ လၢၼ်ႉပဝၼႃး ၸွင်ႇပိုတ်ႇၶႃႈပေႃႈ။ ပိုတ်ႇဢေႃႈ ပိုတ်ႇၶႃႈဢေႃႈ။ ဢေႃႈ တေၸွင်ႈဝႆႉတဵၼ်း 16 သုတ်းဢေႃႈ။ လႆႈ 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 လႆႈၶႃႈ။ တေၽၢၵ်ႇၵေႃႉလဵဝ်ၼိုင်ႈ ၵေႃႈဝႃႈတေႁႂ်ႈပဝၼႃးမႃးလႄႈ တီႈႁိူၼ်းၼၼ်ႉ။ ဢေႃႈ ယူႇၶႃႈ ယူႇတၢင်းပၢၵ်ႇၶွႆႇၼႆႉၶႃႈဢေႃႈ။ ဢေႃႈ ယူႇၵေႃႉတီႈၵၼ်ၼေႃႈ။ ဢေႃႈ ယူႇတၢင်းပၢၵ်ႇၶွႆႇ။ 16 ၼႆၶႃႈ ၶႃႈ ႁိုဝ်ၵေႃႈ။ ဢေႃႈ ဢၼ်ဝၼ်း ဢေႃႈ 16 သုတ်းဢေႃႈ။ ဢေႃႈ 16 သုတ်း ဝၼ်းတီႈ 15 ၵေႃႈ တၼင်းၼူၺ်ႇၼေႃႈ။ ဢေႃႈ တၼင်းၼူၺ်ႇ လုၵ်ႈၶႃႈဝၢင်းဝၼ်း လုၵ်ႈၶႃႈတေၵႂႃႇဢဝ်။ လႆႈၶႃႈ။ ၵေႃႈ တဵၼ်းႁွမ်သွင်မတ်ႉ ယဝ်ႉၵေႃႈ ဢၼ်ၶဵၼ်ဢၼ်ၼိုင်ႈ။ ဢေႃႈ ၵမ်ႈတႅမ်ႈထႅင်ႈၼိုင်ႈၼေႃႈ။ လပ်းၶွႆး လပ်း ဢေႃႈ မၢၵ်ႇၼပ်ႉ ဢေႃႈ မၢၵ်ႇၼပ်ႉ မၢၵ်ႇၼပ်ႉၼိုင်ႈသုတ်းဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ လႆႈ လႆႈ ဢေႃႈၶႃႈ လႆႈ ဢေႃႈၶႃႈ ၼႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၶႃႈ မႂ်ႇသုင်ၶႃႈ ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢေႃႈ ၶႂ်ႈထၢမ်ပေႃႈဝႃႈ ၶမ်ႈၼႆႉ တႆႈဢဝ်လွင်ႈလီၼႆၶႃႈ။ လႆႈလီ လႆႈလီၶႃႈ။ ဝိထယုၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ လႆႈလီၶႃႈ။ ဢေႃႈၶႃႈပေႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတႄႉ ပဵၼ်ၵုမ်းၵၢမ်းၶႃႈပေႃႈ။ လႆႈ လႆႈ ယူႇလီမႃး မီးသၼ်ႇတႃႉၵၢင်ၸႂ် ပရၢတ်ႉထၼႃႇ သူးတွင်းထိုင် ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ်သေၵမ်းၶႃႈ။ ဢေႃႈၶႃႈ ၸူမ်းၼမ်ၼမ်ဢေႃႈၶႃႈပေႃႈ။ ၵႃႈႁႂ်ႈပေႃႈၵေႃႈၶႃႈ တဵၼ်းႁႄ တဵၼ်းႁွမ်ႁႄၼႆ မီးဝႆႉလႃႇသေဢေႃႈၶႃႈ။ လီ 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 ယူႇလီမႃး။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင် ၶႃႈ။ ႁႄႇလူဝ်ႇၶႃႈပေႃႈ။ ဝႃႈႁိုဝ်ၶႃႈလႃႇ။ ဢၢင်ႈၶႂ်ႈပိုင်ႈပေႃႈဝႃႈ ဢၢင်ႈၶႂ်ႈတူၺ်းပၼ်ဝၼ်းလီ တီႈလႂ်ဝၼ်းလႂ် ဢမ်ႇႁူႉၶႃႈ လႆႈလူတ်ႉၼႆၶႃႈဝႃႈ။ မႄႈတဵင်ႈဢဝ်လၢႆလမ်းလႃႇၼႆႉ။ လမ်းလဵဝ်ၵူၺ်းၶႃႈ။ လမ်းလဵဝ်ၵူၺ်းၼေႃႈ။ ၼႃႇ ၵိူတ်ႇဝၼ်းႁၢင်လုၵ်ႈ ၵိူတ်ႇဝၼ်းႁၢင် ၵူၼ်းၸၢႆးၼၢင်းယိင်း။ ဝၼ်းၽတ်းဢေႃႈ။ ၼၢင်း ဢၼ်ၼႆႉတူဝ်မေးၼႆႉ တူဝ်ၽူႈ ၼၢင်းၽတ်း ဝၼ်းၽတ်းၼႆႉ။ တင်းၽူႈတင်းမေးမိူၼ်ၵၼ် လုၵ်ႈဝၼ်းလဵဝ်ၵၼ်။ လဵဝ်ၵႃႈယႂ်ႇၼႆ သင်ၶေလုၵ်ႈ။ ဢေႃႈ သင်ၶေၶႃႈ။ သင် လႅင်ၶႄႇ ၸႂ်ႉသီလႅင်ၶႅမ်ႉၼႃႇလုၵ်ႈ သီလႅင်သီၶၢဝ်ၼႃႇ။ သီလႅင်သီၶၢဝ်ၶႃႈၼေႃႈ။ ဢေႃႈၶႃႈ သိုဝ်ႉဝၼ်းထီႉ 14 လႆႈလီၼႃႇ။ ဢေႃႈ ဝၼ်းထီႉ 14 ဝၼ်းသဝ်ၼႆႉၶႃႈၼေႃႈ။ ၶႃႈ ဝၼ်းထီႉ 14 ၶႅမ်ႉၼႃႇၼေႃႈ။ ပေႃးဢမ်ႇတၼ်း 14 ၵေႃႈ 16 ၼႆႉၼေႃႈ။ ဢေႃႈ 14 16။ ဝႃႈဢမ်ႇမီးၼႆၵေႃႈ ဝႃႈၼၼ် မီးတႄႉသီၶဵဝ်ၵပ်းသီမူၼ်ႇ ၶဵဝ်မူၼ်ႇၼႃႇ ၸႂ်ႈၼႃႇ။ ၶဵဝ်မူၼ်ႇ ယွၼ်ႉၵျိူၵ်ႈ ၸွင်ႇၵျိူၵ်ႈၼႆၵေႃႈဝႃႈႁိုဝ်။ ၸွင်ႇၵျိူၵ်ႈ ဢၢႆႈသီမူၼ်ႇၼႃႇ ၶဵဝ်မူၼ်ႇ။ ပေႃးႁႂ်ႈမၼ်းၶႅမ်ႉၼႃႇ ပေႃးႁႂ်ႈၼႃႈႁိူၼ်းလုၵ်ႈၶဝ် ႁိူဝ်ႈႁိူင်းပိူင်းသႂ်ၼႆႉ သီၶၢဝ်ယူဝ်းယူဝ်း လႅင်ယူဝ်းယူဝ်း လႅင်လေႃးၶၢဝ် ၶၢဝ်လေႃးလႅင် ၶႅမ်ႉၼႃႇ ၼႃႈႁိူၼ်းလုၵ်ႈၶဝ်ၼႆႉၼႃႇ။ ဢေႃႈ ဢေႃႈ။ ၼႃႈႁိူၼ်းလုၵ်ႈၶဝ် တႅပ်းတတ်းၸႂ်ဢဝ်တူၺ်းၼႃႇ။ ပေႃးဢမ်ႇတၼ်းၵေႃႈ မီး 14 16 ပေႃးဢမ်ႇတၼ်း 14 16 ၵေႃႈ ဝၼ်းထီႉ 20 ၼႃႇ။ ဢေႃႈ ဢေႃႈ ဢေႃႈ။ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇမွၵ်ႇၶူၵ်ႉလူင်ၼႆႉၶႃႈ။ ၵႂႃႇၽုၵ်ႈၸွတ်ႇတဵၼ်းတီႈလႂ်လႃႇၼႆႉ။ တီႈဝဵင်းၽူႈၵၢမ်ႇၶႃႈဢေႃႈ။ လႆႈ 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 ယူႇလီမၢၵ်ႈမီး ပေႃးဢမ်ႇတၼ်းၵေႃႈ တွင်ႈထၢမ်ထႅင်ႈၼေႃႈ လုၵ်ႈၼေႃႈ။ ဢေႃႈ ဢေႃႈ ပေႃးႁဝ်းၵႂႃႇဢဝ်ၼႆ မွၵ်ႈလၢႆမူင်းႁူႉၶႃႈ။ ၵႂႃႇၼႂ်းၵႄႈၵၢင် 8 မူင်းၶႂၢႆး ဢွၼ်တၢင်းၵၢင်ဝၼ်းတဵင်ႈလုၵ်ႈ။ ဢေႃႈ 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 ဢေႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တွင်းဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လိူင်ႈတေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လီတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ သဵဝ်ႈသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႄၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူး ပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႃႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃးၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸႂ်လႄႈ ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်းၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ၶႃႈ ပေႃႈၸေးလေး။ မိူဝ်ႈၽုၵ်ႈၼႆႉ ယႃႇပေၼုင်ႈၶူဝ်းလဵင်းသီ သွမ်ႈထဝ်ႈသွမ်ႈၼုမ်ႇၼေႃႈ။ ၼုင်ႈၶူဝ်းလဵင်းသီၶၢဝ်ၼႆႉ သီလႅင်ၼႆႉ လႅင်ၼုမ်ႇလႅင်ထဝ်ႈၼႆႉ ၸႃႉၸိူဝ်းၼႆႉၶႃႈ။ မုၼ်ၼုမ်ႇမုၼ်ထဝ်ႈၼႆႉ ၸႃႉၸိူဝ်းၼႆႉ သီၶဵဝ်သီၶမ်း ဢလူဝ်းလူဝ်း ၶႅမ်ႉၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃၶီႈၶျႃႉ ဢဝ်ၼမ်ႉမူတ်းၼမ်ႉသႂ် လူပ်ႉၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ တႃႇတီႈတေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ တႃႇတီႈတေၵႂႃႇၵႃႉၵႂႃႇၶၢႆ ၸႃႉၸိူဝ်းၼႆႉၶႃႈ ပဵၼ်ပုၼ်ႈၽွၼ်းလီၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅၵ်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇလႆႈၶႃႈ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇ ၽူးႁၢင်ႇဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈသုတ်ႉမႃးယူႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ ၸွင်ႇပႃႈမႃးလီး ၸွင်ႇပိူၼ်ႈၽုၺ်ႇဝၼ်းတၼင်းၼူၺ်ႇဝၼ်းတိတ်ႉ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းဢေႃႈ။ သႅင်ႇမႄႈပႃႈမႃးလီး ယူႇၵႄႈၵၢင်ဝဵင်းလမ်းပၢင်း ႁိမ်းတၢင်းၽႄသီႇၸုမ်း ႁိမ်းၵႄႈၵႃႈတႃႈလူတ်ႉမႄႈထႃႉ ႁိမ်းၸလွပ်ႈတီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျတ်းတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉမိူင်းထႆးပွတ်းၵၢင်ၶႃႈဢေႃႈၼေႃႈ။ ပၢႆဢမ်ႇပေႃး တီႈၼွင်ႉတႃႉမႆႈၸႂ်ၸွမ်းၼႃႈ ၵွပ်ႈပိူဝ်ႈဝႃႈ ၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈဝူင်ႈဝၼ်းလိူၼ်ပီယဝ်ႉ။ ၸိူဝ်းၸႃႉ ပေႃးငူးဢွၼ်ႇမိူဝ်း ပေႃးမႃႉမႃး တေႁူပ်ႉထူပ်းၺႃးပဵၼ်ပီမႃႉၶမ်း ပေႃးပီၵေႃးၸႃႇလႅၵ်ႈလၢႆႈ မိူဝ်ႈလဵဝ်ပဵၼ် 1387 ၶု ပေႃးယဵၼ်းၵႂႃႇပဵၼ် 1388 ၶု ယဵပ်ႇယၢင်ႈၶဝ်ႈၵႂႃႇၼႂ်းပီမႃႉၼႆၵေႃႈ တေယဵၼ်းၵႂႃႇပဵၼ်ပီမႃႉၶမ်း ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇဝၼ်းတိတ်ႉ ပွၵ်ႈတေႃႇႁူးပုတ်းၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တၢင်းပဵၼ်ယူႇၼႂ်းၸၢတ်ႈပၢၼ်ၵူၼ်းႁဝ်း ႁဝ်းပဵၼ်ပေႃႈၵူၼ်းမႄႈၵူၼ်းၼႆႉ ပဵၼ်လုၵ်ႈၵူၼ်းလၢၼ်ၵူၼ်းၼႆႉ ၸႃႉၸိူဝ်းၼႆႉၶႃႈ။ ဢယွႆႈဢႃႇယုဢသၵ်ႉၵႃႈႁိုဝ်သေတႃႉၼႆၵေႃႈ ပေႃးႁဝ်းမေႃလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇႁဝ်း တႃႇႁဝ်းတေလႆႈတူၵ်းတၢင်းတုၵ်ႉၶယၢပ်ႇၵိၼ်း လႆႈသုမ်းလိူတ်ႈသုမ်းၼိူဝ်ႉ လႆႈသုမ်းႁူသုမ်းတႃ သုမ်းၵိရိယႃႇတၢင်းပဵၼ်ၵူၼ်း လႆႈတူၵ်းတၢင်းလူႉတၢင်းသုမ်း တီႈႁဝ်းဢမ်ႇမီးတၢင်းပၢတ်ႇထၼႃႇ တၢတ်ႈယူႇၵႂႃႇၵိၼ်ၵႂႃႇ ႁဵတ်းႁႂ်ႈႁဝ်းတူၵ်းတၢင်းယုပ်ႈယွမ်းၼၼ်ႉ ပိူၼ်ႈတေလႄႉၵၼ် မူၼ်ႉမႄးၵၢမ်ႇၸတႃႇဝႃႇသၼႃႇ ၼႂ်းဝၼ်းလိူၼ်လပ်း ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၶႃႈ။ မိူၼ်ၼင်ႇပွၵ်ႈတေႃႇႁူးဝၼ်းပုတ်ႉတီႈ 18 ၼႆႉ ပီႈၼွင်ႉၵူၼ်းထႆးပိူၼ်ႈၵေႃႈ တေတႆႈၵၼ်တင်းၼမ်ၶႃႈ တီႈပိူၼ်ႈၵပ်းသိုပ်ႇၵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ တီႈပိူၼ်ႈယုမ်ႇယမ်ၼပ်ႉယမ် မွင်ၵေႃႉပိူၼ်ႈမႃးၶိုၼ်ႈၶူၺ်တႆး မွင်ၵေႃႉပိူၼ်ႈမႃးၶိုၼ်ႈပႂ်ႉတႆး ပီႈၼွင်ႉတႆးၵႂႃႇၶိုၼ်ႈၶူၺ်ပိူၼ်ႈ ၵႂႃႇၶိုၼ်ႈပႂ်ႉပိူၼ်ႈ ပိူၼ်ႈပွင်ႇၸႅင်ႈလႅင်းၼႂ်းတၢင်းၼပ်ႉယမ်ၵူဝ်းၵႂၢႆႇ ပိူၼ်ႈၵေႃႈတေတႆႈ ၵွပ်ႈပိူဝ်ႈဝႃႈ ပိူၼ်ႈတေလႅၵ်ႈလၢႆႈပီပိုင်ႈပီဢိင်ၵၼ် ပီႈၼွင်ႉၵူၼ်းထႆး။ ဝၼ်းတီႈ 18 ၼႆႉ ငူးဢွၼ်ႇပိူၼ်ႈတေသဵင်ႈယဝ်ႉ ဝၼ်းတီႈ 19 ၵေႃႈတေပဵၼ်ပီမႃႉပိူၼ်ႈယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈတေတႆႈၵၼ်တင်းၼမ် ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ မႃးပုၵ်ႉၸေႃႇတၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈၼႆႉ တေၵူဝ်းၵႆႇတႆႈ ၵၢင်ၼႂ်ၸွင်ႇလႆႈ ၵၢင်ၶမ်ႈၸွင်ႇလီ တၼင်းၼူၺ်ႇဝၼ်းတိတ်ႉ တီႈ 15 လိူၼ် 4 လွင်ႈ 12 ၶမ်ႈ တႆႈလႆႈတင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ တႅမ်ႈၼႃႇမၸိုဝ်ႈသဵင် ၶိူဝ်းႁိူၼ်းႁဝ်း ဢယွႆႈဢႃႇယုဢသၵ်ႉႁဝ်း ဝၼ်းလိူၼ်ပီၵိူတ်ႇႁဝ်း ဢဝ်တီႈႁဝ်းၵမ်တွင်းလႆႈ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇထီႇ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇလၢၼ်ႉၾၢႆႇတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ ၵႂႃႇတီႈႁိူၼ်းမႄႈထဝ်ႈၵီႇ မႄႈၽႃၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေလဵင်ႉၸဝ်ႈတီႈၸဝ်ႈတၢင်းၸွင်ႇလႆႈ ၶၢႆႉတီႈယူႇတီႈၵိၼ်ၸွင်ႇလီ လဵင်ႉလႆႈၶၢႆႉလီ တၢင်းမိူင်းတႆးလႄႈ မိူင်းထႆး ဝၼ်းမိူဝ်ႈၽုၵ်ႈၶႃႈ။ တေသိုဝ်ႉလူတ်ႉလႃးၵႃးၶီႇၸမ်ၸမ်ၼႆၶႃႈ။ ဝၼ်းထီႉ 15 ဝၼ်းထီႉ 16 ဝၼ်းထီႉ 20 ၶႅမ်ႉလီၼႃႇၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူဝ်းၸႃႉပႂ်ႉထႃႈဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ ဝၼ်းႁူဝ်ၶဝ်ႈ တေၺႃးဝၼ်းတၼင်းလႃႇ ဝၼ်းၸၼ်ထီႉ 16 လိူၼ် 4 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ တေဢဝ်ထႅင်ႈသွင်ၵျၢပ်ႈပေႃးၸေးလေး။ ၼႂ်းၽွင်းယၢမ်း ၸမ်တေသဵင်ႈပီသႃႇသၼႃႇ 2569 ၼႆႉ ၵျၢပ်ႈၼိုင်ႈပုၼ်ႉဢႃႉ ပဵၼ်သႅၼ်ပုၼ်ႉဢႃႉ။ ၶမ်းပီႈၼွင်ႉႁဝ်းၶႃႈ ဢဵၼ်ႁႅင်းၽႂ်မီးၵေႃႈ ၼႅတ်ႈသိုဝ်ႉဝႆႉၶႃႈ ၼႅတ်ႈႁွမ်သိမ်းဝႆႉ ၵမ်းဢိတ်းၵမ်းဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇပေႃးၸေးလေး တီႈၵျွင်းဝတ်ႉၽြႃးသိင်ၶႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉ ၶႂ်ႈတွင်ႈထၢမ် ဢုပ်ႇဢူဝ်းတိူင်ပၢင် လႅၵ်ႈလၢႆႈတၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ်ၵေႃႈ တွႆႇသၢႆမၢႆၾူၼ်း ဢုပ်ႇဢူဝ်းတိူင်ပၢင်လႆႈ တီႈမၢႆၾူၼ်း ၶၢဝ်ႇပေႃးၸေးလေးပၢၼ်ၵဝ်ႇဢေႃႈ။ မိူဝ်ႈၽုၵ်ႈ ပဵၼ်တၼင်းၼူၺ်ႇၶႃႈ ဝၼ်းတိတ်ႉ တီႈ 15 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇဢေႃႈ ၵႂႃႇၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ။ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆး လူးပေႃးၸေးလေး မိူဝ်ႈၽုၵ်ႈတႆးလႆႈၶႃႈ 15 16 တင်းမိူင်းတႆးလႄႈမိူင်းထႆး ယဝ်ႉ တေဢမ်ႇလီၵၢတ်ႇလီၵျႃႉၵေႃႈ လိူၼ် 4 လပ်း ပွၵ်ႈတေႃႇႁူးဝၼ်းပုတ်ႉ တီႈ 18 တႆးပႅတ်ႈ ၸုမ်ႇၽႂ်ၸုမ်ႇမၼ်း။ သွၵ်ႈၵျႃႇ ဝၼ်းသုၵ်း တီႈ 20 လိူၼ် 5 မႂ်ႇၶိုၼ်ႈ 2 ၶမ်ႈ ဝၼ်းၼၼ်ႉ တႆးဢဝ်ၶိုၼ်း တင်းမိူင်းတႆးလႄႈမိူင်းထႆး။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ လွင်ႈတၢင်းၵိၼ်တၢင်းယမ်ႉ ၼမ်ႉမၼ်း ၶဝ်ႈသၢၼ် ၸႃႉၸိူဝ်းၼႆႉၶႃႈၼေႃႈ ယူႇတီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈဢေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း သတ်းသွင်တိၼ်သီႇတိၼ်ၵေႃႈယဝ်ႉ။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ပႆပဵၼ် ပုၼ်ႈၽွၼ်းလီ ႁွင်ႉၶႂၼ်ၶႂၼ်ၵေႃႈ ဢမ်ႇပႆႇမႃး။ ၸၢတ်ႈၸိူဝ်းၼႆႉ လီငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းယၢၵ်ႈလႆႈလီၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇၽႃႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေ ဝဵၵ်ႈၸွၼ်ႉယႃႉထူမ်ႇၼႃႈလိၼ်လႄႈ သိုဝ်ႉၶၢႆတီႈလိၼ်ၵေႃႈ ၶႅမ်ႉၼႃႇ၊ ပိုတ်ႇၽုၺ်ႇၼႃႈလိၼ်ၵေႃႈ ၶႅမ်ႉၼႃႇ၊ ၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢလူးၵေႃႈ ၶႅမ်ႉၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ၽၵ်းမီႇၽၵ်းႁေႃႇ ၸၢတ်ႈၸိူဝ်းၼႆႉ ပၢႆဢမ်ႇပေႃးပဵၼ်ဝၼ်း မႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီၶႃႈ။ ၵူၼ်းလႄႈၵူၼ်း ၼင်ႇၵၼ်မႃးတၢၼ်ႇပဵၼ်တႆးၵေႃႉသေလီတေႃႇၵၼ် တေယူႇလူၺ်ႈၵၼ်ႁိုင်ၶႃႈ ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႆႈပၢတ်ႈလႆႈ ၸႂ်ၸႂ်ၸၢင်ႈတၢင်းလႅင်းပၢင်ႇ ၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ယူႇလီၵိၼ်ဝၢၼ် ၶိတ်ႉတူၵ်းသႂ်ႇလုၵ်ႈသႂ်ႇလၢၼ် လုၵ်ႈလၢၼ်ပီႈၼွင်ႉတႆးၵေႃႈ ႁႂ်ႈမီးသႅင်ၽႆး ဢေႃးဝႃႇတတြႃး ၵျူဝ်းၸႃးပၢတ်ႈထၼႃႇ သၼ်ႇတႃႉၵၢင်ၸႂ် ႁဵတ်းမႃးႁႃလႆႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၶုၵ်းၸႂ်လႆႈၶႆႈၸႂ် ထိုင်တၢင်းပဵၼ်ယူႇပၢတ်ႈပဵၼ်ၵူၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ႁဵတ်းႁၢင်ႈသၢင်ႈပွင် ႁႂ်ႈလႆႈၸႂ်ႉၸၢမ်ႁပ်ႉၶမ်း ပိတ်ႉၸုပၼ်ႇ ဢၼႃႇၵၢတ်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပဵၼ်ပိယဝႃႇၸႃႇ သူပ်းမေႃဢႃႇၼႃႇ မေႃယုမ်ႉမေႃဢေႃမေႃၶႃႈ ပၢၼ်ၵူၼ်းႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း မီးၸူၵ်ႈမီးလၢပ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။